မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ယၢမ်းလဵဝ် ၼႂ်းၸႄႈဝဵင်းလွႆလႅမ် ဝဵင်းပၢင်လူင်ၼႆႉ လူတ်ႉၶိူင်ႈၵူၼ်းမိူင်း ၵိုင်ႉၵၢင်ႉႁၢႆၼမ်မႃး။ ၵူၼ်းမိူင်းၶဝ်တႄႉ ႁၼ်ထိုင်ဝႃႈ ၼႆႉပဵၼ်ၽွင်းမႃးႁဵတ်းပွႆးၶၢႆၶူဝ်း သေယွင်းပွႆးတေႃႇၼႆၶႃႈ။ ယၢမ်းလဵဝ် ၵူၼ်းမိူင်းၸိူဝ်းၵႂႃႇၵၢတ်ႇၵႂႃႇသႃးၸိူဝ်းၼႆႉၵေႃႈ လႆႈမႆႈၸႂ်ဝႆႉၼႆၶႃႈ။ ပေႃးသေယွင်းပွႆးတေႃႇမႃးၼႆႉဝႃႈ လူတ်ႉၵေႃႈၵမ်းၵမ်းႁၢႆဝႃႈ မၼ်းၼႆႉ ၼႂ်းၵႃႈၼႆႉ ႁၢႆပဵၼ်သၢမ်လမ်းဢဝ်ၼႆႉ သွင်လမ်းတႃႇ သၢမ်လမ်းတႄႉ သင်တုၵ်ႉၵၵေႃႈ သၢမ်လမ်းတႄႉ မၼ်းတင်ႈဝႆႉ ၽၵ်းမီႇၼႆႉ မၼ်းၵေႃႈသူင်ႇ တိုၵ်ႉလႆႈၶႃႈ တိုၵ်ႉလႆႈၶႃႈထူင်ၼႆႉ တႃႇထူင်ဢၼ်မီးဝႆႉ ၼိူဝ်လူတ်ႉ ပိူၼ်ႈဢဝ်ၶႃႈပဵၼ်ၼိူဝ်လူတ်ႉၼႆႉၵေႃႈ ပိူၼ်ႈဢဝ်ၵႂႃႇပဵၼ်လူတ်ႉၼၼ်ႉၼႃႇ။ လိူဝ်သေမီးပၢင်ပွႆးၶၢႆၶူဝ်းယဝ်ႉ ၸွမ်းပွၵ်ႉၸွမ်းယွမ်ႇသမ်ႉ မီးပၢင်တေႃႇပၢင်လွင်းထႅင်ႈလႄႈ ၼႆႉၵေႃႈ ႁဵတ်းႁႂ်ႈၵူၼ်းမိူင်းလႆႈမႆႈၸႂ် လွင်ႈႁူမ်ႇလူမ်ႈၶူဝ်းႁိူၼ်းၶူဝ်းယေးၸိူဝ်းၼႆႉပႃးၼႆၶႃႈ။ မီးယွင်းပွႆးတေႃႇၵေႃႈ ဢမ်ႇမီးၼေႃႈ။ ပေႃးယဝ်ႉၵေႃႈ ၶူဝ်းၵေႃႈ လူတ်ႉၵေႃႈၵႆႉႁၢႆ ပေႃးယဝ်ႉမီးပၢင်တေႃႇပၢင်လွင်းၵေႃႈဢမ်ႇမီး ၽူႈလၵ်ႉၵေႃႈလိူင်ႇၼေႃႈ မႆႈၸႂ်ၼႆ ၵူၼ်းမိူင်းႁဝ်းၵေႃႈ တေပႅတ်ႈလၢႆသဵင်ႈဢႃႈ။ ဢမ်ႇၸႂ်ႈဝႃႈ ၼႂ်းၸႄႈဝဵင်းပၢင်လူင်ၵူၺ်း မီးၽူႈလၵ်ႉၸၵ်ႉၶုၼ်လိူင်ႇၼမ်။ ၼႂ်းမိူင်းတႆးၵူႈၸႄႈဝဵင်းၵေႃႈ ၼႂ်းၶၢဝ်းတၢင်းသိုၵ်းမၢၼ်ႈယိုတ်းမိူင်းမႃးၼႆႉ ၶႂ်ႈဝႃႈမီးၵူႈတီႈ။ လိူဝ်ၼၼ်ႉ ၵူၼ်းသူႇသမ်းၵိၼ်ယႃႈမဝ်းၵမ် ၼႂ်းပွၵ်ႉၼႂ်းယွမ်ႇၸိူဝ်းၼႆႉၵေႃႈ လိူင်ႇၼမ်မႃးၵူႈမိုဝ်ႉၵူႈဝၼ်းယဝ်ႉၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉႁဝ်း ယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။